ၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ။ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ဢွၼ်ၵၼ်ထွမ်ႇ လွင်ႈတြႃးတူဝ်မျၢတ်ႈ ၽြႃးၸဝ်ႈယေႇသု ဢၼ်သင်ႇသွၼ်သုင်းမႃးႁဝ်းၶႃႈ လွင်ႈမဝ်းလဝ်ႈ ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ မဝ်းလဝ်ႈ ဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈ။ မဝ်းလဝ်ႈ ဢၼ်ဝႃႈၼၼ်ႉ ပွင်ႇဝႃႈ ၵိၼ်လဝ်ႈလႄႈမဝ်း၊ မဝ်းလႄႈ ဢမ်ႇထိင်းတူဝ်ထိင်းၸႂ်လႆႈ၊ မဝ်းလႄႈ ဢမ်ႇပႆလႆႈလီလီ၊ ဢမ်ႇၶႆႈၸႂ်ဝူၼ်ႉၸႂ်လႆႈလီလီ၊ ဢမ်ႇလၢတ်ႈၵႂၢမ်းလႆႈလီလီ၊ ၼႆႉပဵၼ်မဝ်းလဝ်ႈၶႃႈယဝ်ႉ။ ၵွပ်ႈပိူဝ်ႈလဝ်ႈၵိၼ်ၵႂႃႇ ၶဝ်ႈၼႂ်းတွင်ႉၵႂႃႇ ၶဝ်ႈႁွတ်ႈၽႅဝ်ၼႂ်းလိူတ်ႈ၊ လိူတ်ႈဢဝ်လဝ်ႈ ႁွတ်ႈထိုင်ၵႂႃႇ ၵႃႈတီႈဢွၵ်းဢေႃၵူၼ်းသေလႄႈ ႁဵတ်းႁႂ်ႈဢွၵ်းဢေႃၵူၼ်း မဝ်းၵႂႃႇၸိူဝ်းၼႆႉ။ ၵွပ်ႈပိူဝ်ႈဢွၵ်းဢေႃၵူၼ်း မဝ်းၵႂႃႇ ၵွပ်ႈပိူဝ်ႈလဝ်ႈၼၼ်ႉ တူၺ်းသင်ၵေႃႈ ဢမ်ႇပေႃးႁၼ်လႆႈလီလီ၊ ငိၼ်းၵေႃႈ ဢမ်ႇပေႃးငိၼ်းလီလီ၊ လၢတ်ႈၵႂၢမ်းၼႆၵေႃႈ ဢမ်ႇလၢတ်ႈလႆႈလီလီ၊ ဢမ်ႇထိင်းတူဝ်ထိင်းၸႂ်လႆႈယဝ်ႉ။ ၵွပ်ႈပိူဝ်ႈၵွၵ်းႁူဝ်မဝ်း ဢွၵ်းဢေႃမဝ်းဝႆႉ ၵွပ်ႈပိူဝ်ႈၼမ်လဝ်ႈၼၼ်ႉလႄႈ ပႆၵေႃႈ ဢမ်ႇပႆလႆႈလီလီ၊ လွင်ႈတၢင်းၶႆႈၸႂ်ဝူၼ်ႉၸႂ်ၼႆၵေႃႈ ဢမ်ႇၸၢင်ႈၶႆႈၸႂ်ဝူၼ်ႉၸႂ်လႆႈလီလီၶႃႈယဝ်ႉ။ ၵႂၢမ်းဢၼ်ဢမ်ႇထုၵ်ႇလီလၢတ်ႈၼႆၵေႃႈ လၢတ်ႈဢွၵ်ႇသူပ်းၵႂႃႇ၊ လွင်ႈတၢင်းဢၼ်ဢမ်ႇထုၵ်ႇလီႁဵတ်းၼႆၵေႃႈ ႁဵတ်းၵႂႃႇတိၵ်းတိၵ်း၊ ၵွပ်ႈပိူဝ်ႈမဝ်းလဝ်ႈလႄႈ မိူၼ်ၼင်ႇၵူၼ်းယွင်ႇၵႂႃႇၸိူဝ်းၼၼ်ႉၶႃႈ။ ၼႆႉပဵၼ်လွင်ႈမဝ်းလဝ်ႈၶႃႈယဝ်ႉ။ ႁဵတ်းသင်သမ်ႉမဝ်းလဝ်ႈၶႃႈၼႃႇ။ ႁဵတ်းသင်ၵူၼ်းၵႂႃႇၵိၼ်လဝ်ႈသေလႄႈမဝ်း။ ၵွပ်ႈပိူဝ်ႈဝႃႈ မီးလွင်ႈမီးတၢင်း ၵူႈၸိူဝ်ႉၵူႈမဵဝ်းလႄႈ ၵူၼ်းၶႂ်ႈႁႂ်ႈမဝ်း ၼႂ်းၵွၵ်းႁူဝ်မၼ်း၊ မၼ်းၶႂ်ႈမဝ်းၵႂႃႇၸိူဝ်းၼႆႉ၊ ၶႂ်ႈၸဝေႇၸဝႃႇၵႂႃႇၸိူဝ်းၼႆႉ၊ ဢမ်ႇၶႂ်ႈႁူႉ ဢမ်ႇၶႂ်ႈႁၼ်၊ ဢမ်ႇၼၼ်ၵေႃႈ မီးလွင်ႈတၢင်း ၵူႈၸိူဝ်ႉၵူႈမဵဝ်းလႄႈ ၵႂႃႇၵိၼ်လဝ်ႈမဝ်းလဝ်ႈ ပဵၼ်ၸိူဝ်းၼႆႉ။ မၢင်ၵေႃႉသမ်ႉ ၵွပ်ႈပိူဝ်ႈၸပ်းၸွႆးၼမ်လဝ်ႈလႄႈ မဝ်းယူႇတိၵ်းတိၵ်း၊ ဢမ်ႇၵိၼ်ၵေႃႈ ဢမ်ႇယူႇလႆႈ၊ ၸပ်းလဝ်ႈဝႆႉ ႁွင်ႉဝႃႈ ၶီႈလဝ်ႈ ဝႃႈၼႆ။ ၵွပ်ႈပိူဝ်ႈၸပ်းၸွႆး ဢမ်ႇၵိၼ်ဢမ်ႇယူႇလႆႈလႄႈ ပဵၼ်ၶီႈလဝ်ႈ။ ၵွပ်ႈပိူဝ်ႈဝႃႈ ၶႂ်ႈမဝ်းယူႇတိၵ်းတိၵ်းၼႆလႄႈ ၵႂႃႇၵိၼ်လဝ်ႈ၊ လွင်ႈတၢင်းၸိူဝ်းၼႆႉလႄႈ ပဵၼ်ၵူၼ်းမဝ်းလဝ်ႈၶႃႈယဝ်ႉ။ မဝ်းလဝ်ႈၼႆႉ လီဢမ်ႇလီၶႃႈၼႄႇ။ ပီႈၼွင်ႉႁဝ်းၶဝ် တေလၢတ်ႈၸိူင်ႉႁိုဝ်ၶႃႈ။ ၵူၼ်းတင်းၼမ်တေဝႃႈ ဢမ်ႇလီ ဝႃႈၼႆၶႃႈ။ ပေႃးဝႃႈဢမ်ႇလီၼႆ ႁဵတ်းသင်သမ်ႉၵိၼ်။ ၵေႃႉဢၼ်ဝႃႈ မဝ်းလဝ်ႈၼၼ်ႉလီ ဢၼ်ဝႃႈၼၼ်ႉ ဢမ်ႇမီးၶႃႈ။ ၶီႈလဝ်ႈ ၵူၼ်းၸပ်းလဝ်ႈ ၵူၼ်းတၢႆလဝ်ႈ ၶဝ်ႁူႉၵူႈၵေႃႉ ဢမ်ႇလီ။ ၶဝ်ႁူႉယူႇ မဝ်းလဝ်ႈ ပဵၼ်ၸိူင်ႉႁိုဝ် တုၵ်ႉၶၵႃႈႁိုဝ်။ ၵူၺ်းၵႃႈ ၶဝ်ဝႃႈ ၶဝ်ဢမ်ႇတိုတ်းဢမ်ႇတွၼ်လႆႈလႄႈ လႆႈၵိၼ်ယူႇယႂ်ႇယႂ်ႇ ၼႆၵေႃႈမီး။ ၶီႈလဝ်ႈ လႆႈပဵၼ်မေႃၽီ ၵူၼ်းယွၼ်းၵႂႃႇ ၼႆၵေႃႈမီး။ ၶီႈလဝ်ႈ တိူဝ်ႉဢွၵ်းဢေႃလူႉလႅဝ်ၵႂႃႇလႄႈ ပဵၼ်ၵူၼ်းယွင်ႇၵႂႃႇ ၼႆၵေႃႈမီး။ ၵွပ်ႈပိူဝ်ႈပဵၼ်ၶီႈလဝ်ႈ မဝ်းလဝ်ႈယူႇလႄႈ ၼႃႈႁိူၼ်းဢမ်ႇသႃႇယႃႇ၊ ပူႇယႃႇၽူဝ်မေးၽိတ်းၵၼ် ပေႃႉၵၼ် ထုပ်ႉၵၼ် ၽၢတ်ႇၵၼ် ၽႄၵၼ် ပႅတ်ႈၵၼ်ၵႂႃႇ ၸိူဝ်းၼႆႉၼႆၵေႃႈမီး။ ၵွပ်ႈပိူဝ်ႈၼမ်လဝ်ႈလႄႈ ၽိတ်းပိူၼ်ႈ တင်းပိူၼ်ႈလႆႈပေႃႉၵၼ် ထုပ်ႉၵၼ် ၼႆၵေႃႈမီး။ ၵွပ်ႈပိူဝ်ႈၼမ်လဝ်ႈလႄႈ ႁဵတ်းဢၼ်ဢမ်ႇလီဢမ်ႇငၢမ်း ယင်းမေႃဢဝ်ပိူၼ်ႈတၢႆ ၼႆၵေႃႈမီးၶႃႈ။ ပဵၼ်ဢၼ်လီၵူဝ်ၼႃႇတႄႉၶႃႈၼေႃႈ။ လႆႈလူမ်ႉလႆႈတူၵ်းလႄႈ တိူဝ်ႉမၢတ်ႇ ပဵၼ်ၸဵပ်းပဵၼ်သႅပ်ႇ လုၵ်ႈႁၵ်းၵႂႃႇၼႆၵေႃႈမီး၊ ႁူဝ်တႅၵ်ႇၵႂႃႇၼႆၵေႃႈမီး၊ ပဵၼ်ယေႃးၵႃႇ တၢင်းၶႆႈတၢင်းပဵၼ်သေလႄႈ တၢႆၼႆၵေႃႈမီးၶႃႈ။ တၢႆၼႆၵေႃႈ တုၵ်ႉၶၼႃႇ၊ လႆႈၶၢႆႁူဝ်ၶၢႆလဵင်း ၶၢႆပႅတ်ႈၵူႈၸိူဝ်ႉၵူႈမဵဝ်း ႁႂ်ႈလႆႈငိုၼ်း သိုဝ်ႉၵိၼ်လဝ်ႈ ဢမ်ႇမီးၶူဝ်းလုင်ႈတၢင်းမႆႈ ၸိူဝ်းၼႆႉၼႆၵေႃႈ မီးၶႃႈ။ တၢႆလဝ်ႈ မဝ်းလဝ်ႈ ၶီႈလဝ်ႈ ၸပ်းလဝ်ႈၼႆႉ မၼ်းဢမ်ႇလီသေဢိတ်းၶႃႈ။ လီၶႃႈယဝ်ႉ။ ၵျၢမ်းတြႃးမျၢတ်ႈ ၽြႃးၸဝ်ႈယေႇသု သမ်ႉလၢတ်ႈဝႆႉၸိူင်ႉႁိုဝ် ပေႃးႁဝ်းၶႃႈၽတ်းတူၺ်း ၵႃႈၼႂ်းၵျၢမ်းဢၼ်ႁဵတ်းဝၢတ်ႈ မၢႆ 11 ၶေႃႈ 34 ၼၼ်ႉ ႁဝ်းၶႃႈလႆႈႁၼ် မီးဝႆႉဝႃႈ တၢင်းၵိၼ်တၢင်းၶူပ်း ဢၼ်ဢဝ်ၼမ်ႉသႂ်ႇလႄႈ ႁဵတ်းၵႃႈၼႂ်းၵွၵ်းၼၼ်ႉ ဢမ်ႇမူတ်းသႂ်။ ၼမ်ႉဢၼ်တၵ်းၵိၼ်ၵႃႈၼႂ်းၵွၵ်းလိၼ်ၼၼ်ႉၵေႃႈ ဢမ်ႇမူတ်းသႂ် ဝႃႈၼႆၶႃႈ။ မၼ်းၶႂ်ႈပွင်ႇဝႃႈ ၼမ်ႉလဝ်ႈ ဢမ်ႇမူတ်းသႂ် ပေႃးၵိၼ် တေႁဵတ်းႁႂ်ႈၵူၼ်းၵူဝ်ၵိူၵ်ႇ ဝႃႈၼႆၵူၺ်းၶႃႈယဝ်ႉ။ ၵႃႈတီႈၼႂ်းၵျၢမ်းလိၵ်ႈဢေႃးဝႃႇတ ဢေးၽႅတ်ႈ မၢႆ 5 ၶေႃႈ 18 ၼၼ်ႉၵေႃႈ မီးဝႆႉဝႃႈ ပဵၼ်ၵေႃႉဢၼ်ၶႆႈၸႂ်လႄႈ ႁူႉလွင်ႈဢလူဝ်ႇၽြႃးပဵၼ်ၸဝ်ႈမီးၼၼ်ႉတႃႉ ဝႄႈပႅတ်ႈတၢင်းဢၼ်မဝ်းလဝ်ႈလူၺ်ႈၼမ်ႉသပိတ်ႉ ဢၼ်ၸၢင်ႈႁႂ်ႈပူၼ်ႉလိူဝ်ၼၼ်ႉသေလႄႈ ႁႂ်ႈလႆႈပျေႉၸုမ်ႇဝႆႉတင်းဝိၺိၺ်ႇၸဝ်ႈတႃႉ ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်သင်ႇသွၼ်သုင်းမႃးဝႃႈ တၵ်းဢမ်ႇလႆႈမဝ်းလဝ်ႈ တေလႆႈၸုၼ်ႉပႄႇပႅတ်ႈ တၢင်းဢၼ်မဝ်းလဝ်ႈ ဝႃႈၼႆၵူၺ်းၶႃႈယဝ်ႉ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 6 ၶေႃႈ 12 ၼၼ်ႉၵေႃႈ မီးဝႆႉဝႃႈ ၵဝ်ယင်းဢမ်ႇထုၵ်ႇဢပျတ်ႈလႄႈ ႁဵတ်းလွင်ႈတၢင်းၵႃႇမီးတင်းသဵင်ႈတင်းလူင်လႆႈယူႇဢေႃႈ။ ၵူၺ်းၵႃႈ လွင်ႈတၢင်းၵႃႇမီးတင်းသဵင်ႈတင်းလူင်ၼၼ်ႉ ပဵၼ်ဢၵျူဝ်းဢမ်ႇၸႂ်ႈ။ ၵဝ်ယင်းဢမ်ႇထုၵ်ႇဢပျတ်ႈလႄႈ ႁဵတ်းလွင်ႈတၢင်းၵႃႇမီးတင်းသဵင်ႈတင်းလူင်လႆႈယူႇဢေႃႈ။ ၵူၺ်းၵႃႈ ၵဝ်ဢမ်ႇထုၵ်ႇလီပဵၼ်ၶႃႈ တီႈလွင်ႈတၢင်းသေၸိူဝ်ႉသေမဵဝ်း ဝႃႈၼႆၶႃႈ။ ၼႆႉပဵၼ်ၵႂၢမ်းၸဝ်ႈပေႃးလုလူင် သင်ႇလၢတ်ႈဝႆႉၵႃႈတီႈႁဝ်းၶႃႈဝႃႈ ႁဝ်းၶႃႈႁဵတ်းလႆႈယူႇၵူႈၸိူဝ်ႉၵူႈမဵဝ်း၊ ႁဝ်းၶႃႈၵိၼ်လႆႈယူႇၵူႈၸိူဝ်ႉၵူႈမဵဝ်း၊ ၵူၺ်းၵႃႈ လွင်ႈတၢင်းဢၼ်ႁဝ်းၶႃႈၵိၼ် ၵူႈၸိူဝ်ႉၵူႈမဵဝ်း တင်းသဵင်ႈတင်းမူတ်းၼၼ်ႉ ပဵၼ်တၢင်းလီပုၼ်ႈတူဝ်ႁဝ်းၶႃႈ ဢမ်ႇၸႂ်ႈ။ မၢင်ၸိူဝ်ႉမၢင်မဵဝ်း ဢမ်ႇလီၶႃႈ။ မၢင်ၸိူဝ်ႉမၢင်မဵဝ်း ႁဵတ်းႁႂ်ႈႁဝ်းၶႃႈ တုၵ်ႉၶၶၢၼ်ၸႂ် ယၢပ်ႇၸႂ်ၵူၺ်း။ ၵွပ်ႈပိူဝ်ႈၼႆလႄႈ မၢင်ၵေႃႉ ၵိၼ်ယူႇ ၵူၺ်းၵႃႈ ဢမ်ႇၸပ်း ဢမ်ႇၸႂ်ႈၶီႈလဝ်ႈၶီႈယႃႈ၊ မၢင်ၵေႃႉသမ်ႉ ပဵၼ်ၶီႈလဝ်ႈၶီႈယႃႈ ၸပ်းတူဝ်ၸပ်းၶိင်းသေလႄႈ လူႉလႅဝ်။ ၵိၼ်လႆႈယူႇ ၵူၺ်းၵႃႈ ဢမ်ႇပဵၼ်ဢၵျူဝ်း၊ ဢမ်ႇထုၵ်ႇလီပဵၼ်ၶႃႈမၼ်း၊ ဢမ်ႇထုၵ်ႇလီပဵၼ်ၶီႈလဝ်ႈ ဢၼ်ၸပ်းၸွႆး ဝႃႈၼႆၶႃႈ။ ၵူၼ်းၵိၼ်လဝ်ႈ ပေႃးၵိၼ်ၵူႈဝၼ်းၵူႈဝၼ်း ဝႃႈၼႆ ၸပ်းၵႂႃႇယဝ်ႉ ၸွႆးၵႂႃႇယဝ်ႉ။ ပေႃးၵိၼ်ၵူႈဝၼ်းၵူႈဝၼ်း ဝႃႈၼႆ ဝၼ်းဢၼ်ဢမ်ႇလႆႈၵိၼ်ၼၼ်ႉ ဢမ်ႇယူႇလႆႈယဝ်ႉ၊ ပဵၼ်ၶီႈလဝ်ႈၵႂႃႇၵမ်းလဵဝ်ၶႃႈယဝ်ႉ။ လူဝ်ႇဝႆႉသတိ၊ ယႃႇပေႁႂ်ႈလႆႈပဵၼ်ၶီႈလဝ်ႈ၊ ယႃႇပေႁႂ်ႈလႆႈပဵၼ်ၶႃႈလဝ်ႈၵႂႃႇၸိူဝ်းၼႆႉ တေပဵၼ်တၢင်းယၢပ်ႇၸႂ်တုၵ်ႉၶ။ တေလႆႈဝႄႈပိူင်ၸိူင်ႉႁိုဝ်ၶႃႈလႃႇ၊ ၼင်ႇႁိုဝ်တေဢမ်ႇၸပ်းၸွႆး ဢမ်ႇပဵၼ်ၶီႈလဝ်ႈၶႃႈလဝ်ႈၸိူဝ်းၼႆႉ၊ ၼင်ႇႁိုဝ်တေဢမ်ႇမဝ်းလဝ်ႈၼၼ်ႉ ယႃႇပေၵိၼ်၊ ပေႃးၵိၼ်ၼႆၵေႃႈ ယႃႇပေမဝ်း။ ၵူၺ်းၵႃႈ ၵူၼ်းတင်းၼမ် ၵွပ်ႈပိူဝ်ႈၶႂ်ႈမဝ်းလႄႈ ၸင်ႇၵႂႃႇၵိၼ်၊ ၵိၼ်တေႃႇပေႃးမဝ်း၊ ပေႃးဢမ်ႇမဝ်းၼႆၵေႃႈ ဢမ်ႇၵိုတ်း၊ ၵိၼ်တေႃႇပေႃးမဝ်း၊ မဝ်းယူႇၵေႃႈ ယင်းၵိၼ်ယူႇတိၵ်းတိၵ်း၊ ၵိၼ်တေႃႇပေႃးဢမ်ႇလုၵ်ႉလႆႈ ဢမ်ႇပႆလႆႈ။ လွင်ႈတၢင်းဢၼ်ၵိၼ်လဝ်ႈၼၼ်ႉ ၶႂ်ႈမဝ်းၸင်ႇၵိၼ်၊ ပေႃးမဝ်းၼႆၵေႃႈ ပဵၼ်ဢပျတ်ႈ ဝူတ်ႈလူင်တုၵ်ႉၶလႄႈ လီသေပိူၼ်ႈ ယႃႇပေၵိၼ်။ ၵွပ်ႈၶႂ်ႈမဝ်းၸင်ႇၵိၼ်၊ ပေႃးဢမ်ႇၵိၼ်ၵေႃႈ တေဢမ်ႇမဝ်း။ ပေႃးပဵၼ်ၵေႃႉဢၼ်ၸပ်းၸွႆး ပဵၼ်ၶီႈလဝ်ႈၸိုင် တေလႆႈၵႂႃႇတိုတ်းတွၼ်ႇ တီႈႁူင်းယႃ ဢမ်ႇၼၼ်ၵေႃႈ တီႈဢၼ်ပိူၼ်ႈတွၼ်ႇလဝ်ႈ ၸိူဝ်းၼၼ်ႉၶႃႈ။ ၶီႈလဝ်ႈ တၢႆလဝ်ႈ ၶႂ်ႈတိုတ်းၶႂ်ႈတွၼ်ႇယဝ်ႉ ႁူႉယူႇဢမ်ႇလီယဝ်ႉ။ ပေႃးၼႆ တိုတ်းတွၼ်ႇႁင်းၵူၺ်းၸဝ်ႈၵဝ်ႇၵေႃႈ ပဵၼ်ဢၼ်ယၢပ်ႇၸႂ် ဢမ်ႇလႆႈလႄႈ တေလႆႈၵႂႃႇတီႈႁူင်းယႃလူင် ဢၼ်ပိူၼ်ႈတိုတ်းတွၼ်ႇလဝ်ႈၼၼ်ႉယူႇၶႃႈ။ မူႇၸုမ်းသႃႇသၼႃႇၶရိတ်ႉယၢၼ်ႇႁဝ်းၶႃႈ ဢၼ်တိုတ်းတွၼ်ႇပၼ်လဝ်ႈ ၵူၼ်းၸပ်းလဝ်ႈၸိူဝ်းၼၼ်ႉၵေႃႈ မီးယူႇၶႃႈ၊ ပႄႉလႆႈတႄႉတႄႉယူႇၶႃႈ။ ပေႃးတေတွၼ်ႇလဝ်ႈၼႆ လူဝ်ႇဝႆႉၸႂ် တႅပ်းတတ်းၸႂ် ၵႅၼ်ႇၵႅၼ်ႇၶႅင်ၶႅင် တႄႉတႄႉဝႃႈဝႃႈလႄႈ လူဝ်ႇၵႂႃႇတိုတ်းတွၼ်ႇလႆႈယူႇၶႃႈ။ လွင်ႈတၢင်းဢၼ်ဢမ်ႇတိုတ်းဢမ်ႇတွၼ်ႇလႆႈၼၼ်ႉ ဢမ်ႇမီးၶႃႈ။ ပေႃးတိုတ်းတွၼ်ႇယဝ်ႉ ပေႃးလႆႈယဝ်ႉ ဝႃႈၼႆ ယႃႇပေၶိုၼ်းၵႂႃႇ တီႈပၢင်လဝ်ႈ တီႈပိူၼ်ႈၵိၼ်လဝ်ႈ၊ ယႃႇပေၶိုၼ်းၵႂႃႇႁဵတ်းၵေႃႉႁဵတ်းသႄႈ ယူႇၸွမ်းၵၼ်တင်းၶဝ်ၸိူဝ်းဢၼ်ၵိၼ်လဝ်ႈၸိူဝ်းၼၼ်ႉ။ လီၵူဝ်ၶဝ်တေၶိုၼ်းတိုတ်ႉၸၼ်ႁူဝ်ၸႂ်ႁဝ်း ၵႂႃႇၶိုၼ်းၵိၼ်ၶိုၼ်းၸိူဝ်းၼၼ်ႉၶႃႈ။ ပေႃးဢိင်ပိုင်ႈၽြႃးၸဝ်ႈယေႇသု ဝႃႈၼႆတႄႉ ဢၼ်ဢမ်ႇတွၼ်ႇလႆႈဢမ်ႇမီး၊ တိုတ်းလႆႈတွၼ်ႇလႆႈယူႇ၊ တင်းသဵင်ႈတင်းမူတ်းၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယ မၢႆ 5 ၶေႃႈ 17 ၼၼ်ႉဝႃႈ ၵေႃႉဢၼ်တႄႇယူႇၼႂ်းၸဝ်ႈၶရိၸ်ႈၼၼ်ႉ ပဵၼ်ၵူၼ်းဢၼ်လႆႈၶၢမ်ႇတၢင်းဢၼ်ၽၢၼ်ႇသၢင်းႁဵတ်းပဵၼ်ဢၼ်မႂ်ႇ ပဵၼ်ၵူၼ်းမႂ်ႇဢေႃႈ ဝႃႈၼႆၶႃႈယဝ်ႉ။ ၵွပ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ၸႂ်တႄႉၶႃႈ ႁဝ်းၶႃႈလႆႈႁၼ်မႃး ၼမ်ၼႃႇတႄႉၶႃႈယဝ်ႉ။ ၵူၼ်းၸပ်းလဝ်ႈ ၶီႈလဝ်ႈ ၶႃႈလဝ်ႈ တၢႆၵႂႃႇၵွပ်ႈပိူဝ်ႈလဝ်ႈ မီးၼမ်ၼႃႇတႄႉတႄႉ။ ပီႈၼွင်ႉၶဝ် ယႃႇပေႁႂ်ႈလႆႈၸပ်း ယႃႇပေၵႂႃႇၵိၼ်ၶႃႈ ဢမ်ႇမီးဢၵျူဝ်း။ သုမ်းငိုၼ်း သုမ်းႁႅင်း သုမ်းတူဝ်ၶၼ်ႇထႃႇ သုမ်းၸႂ်ဝိၺိၺ်ႇၶႃႈ။ ၶႃႈသူးတွင်း ပီႈၼွင်ႉတႆးႁဝ်းၶဝ်ၵူႈၵေႃႉ ယႃႇပေႁႂ်ႈလႆႈပဵၼ်ၶီႈလဝ်ႈ ယႃႇပေႁႂ်ႈလႆႈပဵၼ်ၶႃႈလဝ်ႈ ယႃႇပေႁႂ်ႈလႆႈၸပ်းလဝ်ႈ ႁႂ်ႈပဵၼ်ၵူၼ်းလီၵူၼ်းငၢမ်း ၵူၼ်းဢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၸၢဝ်းၶိူဝ်းဢမဵဝ်းတႆးႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၼ်ႈမိူင်းတႆးႁဝ်းၶႃႈ ၶိုပ်ႈၵၢၼ် ၶိုတ်းပၢၼ်လႄႈ ၼႃႈႁိူၼ်းႁဝ်းၶႃႈၼႆႉၵေႃႈ ႁႂ်ႈလႆႈပဵၼ် ၼႃႈႁိူၼ်းဢၼ်သႃႇယႃႇ မူၼ်ႈပျေႃႇသေၵမ်းဝႃႈၼႆ ႁႂ်ႈလႆႈသူးတွင်းမႅတ်ႉတႃႇ ပူႇသူင်ႇထိုင် ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ မိူဝ်ႈဢၼ်ႁဝ်းမီးဢပျႄႇ ယၢပ်ႇသႂ်ႇမႆႈၶီႈၼႃႇၼႅၼ်ႈ ယေႇသုၸဝ်ႈမီးမဵတ်ႉတႃႇ ႁၵ်ႉပႅင်းၼႃႇၼိူဝ်ႁဝ်းၶႃႈ ပွႆႇလွတ်ႈပၼ်ဢပျႅတ်ႈလႄႈ မၼ်းၸဝ်ႈႁႂ်ႈလွတ်ႈငဝ်းလႆႈ ဢိင်ပိုင်ႈလႄႈယုမ်ႇမၢတ်ႈတႃႇ ႁဝ်းၶႃႈတၵ်းလႆႈၶျၢမ်းသႃႇဢေႃႈ။ မိူဝ်ႈဢၼ်ႁဝ်းမႆႈၶီႈသႂ် မၼ်းၸဝ်ႈႁႂ်ႈတၢင်းၼိမ်သႂ် မိူဝ်ႈဢၼ်ႁဝ်းထူပ်းၽေးယႂ်ႇ မၼ်းၸဝ်ႈႁႂ်ႈပီႈၼႅင်းဢေႃႈ ပေႃႈၸဝ်ႈၽြႃးႁၵ်ႉႁဝ်းၶႃႈ ယႂ်ႇၼမ်ၼႃႇၼႅၼ်ႈၶႃႈယဝ်ႉ ဢိင်ပိုင်ႈလႄႈယုမ်ႇမၢတ်ႈတႃႇ ႁဝ်းၶႃႈတၵ်းလႆႈၵႄႇၶျေႃးတဝ်ႈ။ မိူဝ်ႈဢၼ်ႁဝ်းမီးဢပျႄႇ ယၢပ်ႇသႂ်ႇမႆႈၶီႈၼႃႇၼႅၼ်ႈ ယေႇသုၸဝ်ႈမီးမဵတ်ႉတႃႇ ႁၵ်ႉပႅင်းၼႃႇၼိူဝ်ႁဝ်းၶႃႈ ပွႆႇလွတ်ႈပၼ်ဢပျႅတ်ႈလႄႈ မၼ်းၸဝ်ႈႁႂ်ႈလွတ်ႈငဝ်းလႆႈ ဢိင်ပိုင်ႈလႄႈယုမ်ႇမၢတ်ႈတႃႇ ႁဝ်းၶႃႈတၵ်းလႆႈၶျၢမ်းသႃႇဢေႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။